မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းႁႅင်းၵၢၼ်သွင်ၵေႃႉ ထုၵ်ႇၺႃးၾႆးၾႃႉလူတ်ႇ ႁဵဝ်ႇၵေႃႈ တူၵ်းၵႂႃႇၼႂ်းမေႃႈၼႆၶႃႈၼေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 3 ပီ 2025 ၶၢဝ်းယၢမ်းၵၢင်ၶိုၼ်း လိူၵ်ႉလိူၵ်ႉ 11 မူင်းပၢႆ 54 မိၼိတ်ႉ ၸဝ်ႈၼႃႈတီႈပလီႇ ၶူင်းပလီႇ ပၶျႃႇၶျိၼ်ႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးၾႆးၾႃႉလူတ်ႇသေၵေႃႈ တူၵ်းလူင်းၵႂႃႇတီႈၼႂ်းမေႃႈ ၼႂ်းလုၵ်းလုမ် ဢၼ်ဝႆႉသၢႆတႂ်ႈလိၼ် ႁိမ်းႁွမ်းပၢၵ်ႇသွႆး ပၶျႃႇၶျိၼ်ႇ 37 သဵၼ်ႈတၢင်းပၶျႃႇၶျိၼ်ႇ ၶႂၢင်လၢတ်ႈယၢဝ်း ၶဵတ်ႇၸတုၸၵ်ႉ မိူင်းၵွၵ်ႇ ၵုင်းထဵပ်ႈ ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ႇလႄႈ ၸင်ႇလႆႈၵပ်းသၢၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်လႄႈ ၸိူဝ်းၼႆႉၶႃႈ ၵႂႃႇၸွႆႈၵႂႃႇထႅမ်ၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၶႃႈ တီႈၼၼ်ႈၼႆႉၵေႃႈ တေလႆႈဝႃႈ မီးလုၵ်းလုမ် 7 ထိုင် 8 မဵတ်ႉၼႆၶႃႈၼေႃႈ တၢင်းလိုၵ်ႉမၼ်းၶႃႈၵႂႃႇ။ ယဝ်ႉၵေႃႈ ႁူပ်ႉထူပ်းႁၼ် ၽူႈၸၢႆးသွင်ၵေႃႉ ၼွၼ်းႁေ လိုမ်းတူဝ်ဝႆႉယူႇတီႈၼႂ်းလုၵ်းလုမ်ၼၼ်ႉၶႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵပ်းသၢၼ်တင်းၸဝ်ႈၼႃႈတီႈၾၢႆႇၾႆးၾႃႉၶႃႈၼေႃႈ ပိူဝ်ႈတႃႇမႃးၵူတ်ႇထတ်းတူၺ်းဝႃႈ ဢၼ်ၾႆးၾႃႉၼႆႉ ၸွင်ႇမၼ်းတိုၵ်ႉႁူဝ်ႈ ၸွင်ႇမၼ်းတိုၵ်ႉမီးယူႇႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ သိုပ်ႇၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလူင်းၸွႆႈထႅမ် လူင်းၸွႆႈထႅမ်ၵူၼ်းတီႈဢၼ်မီးဝႆႉယူႇတီႈၼႂ်းမေႃႈလုၵ်းလိၼ်ၼၼ်ႉ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၽိူဝ်ႇဝႃႈၸွႆႈထႅမ်ဢွၵ်ႇမႃးယဝ်ႉၼႆ လႆႈႁူႉဝႃႈ ၶႃသွင်ၵေႃႉၼႆႉ ပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁဵတ်းၼႆဢေႃႈ။ ၶဝ်ႁဵတ်းၵၢၼ်တီႈၶွမ်ႇပၼီႇဢၼ်ၵေႃႇသၢင်ႈ တီႈၼၼ်ႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈ။ မိူဝ်ႈတေပဵၼ်ၼၼ်ႉၶႃႈ ၶႃသွင်ၵေႃႉၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ပိုတ်ႇပိုၼ်ႉ ပိုတ်ႇၽိဝ်ပိုၼ်ႉ တီႈသဵၼ်ႈတၢင်းၼၼ်ႉႁဵဝ်ႇၵေႃႈ ပိူဝ်ႈတႃႇတေလူင်းၵႂႃႇၼႂ်းၼၼ်ႉ ၼႂ်းလုၵ်းလုမ်ၼၼ်ႉ ၸိူင်ႉၼႆ ယွၼ်ႉပိူဝ်ႈဝႃႈ မၼ်းပဵၼ်လုၵ်းလုမ် တီႈဢၼ်ဝႆႉသၢႆတႂ်ႈလိၼ် ၸိူင်ႉၼႆဢေႃႈ။ ႁဵဝ်ႇၵေႃႈ ၶႃၼႆႉၵေႃႈ ထုၵ်ႇၺႃးၾႆးၾႃႉလူတ်ႇႁေလႄႈ တူၵ်းလူင်းၵႂႃႇတီႈၼၼ်ႈ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈ။ တၢင်းၾၢႆႇ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းၸိူဝ်းၼၼ်ႉႁေ ယဝ်ႉၵေႃႈ လႆႈတွင်ႈလႆႈထၢမ်ၵူၼ်းတီႈႁဵတ်းၵၢၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ယဝ်ႉၵေႃႈ ဢဝ်ၶၢပ်ႈတူဝ်ၼႆႉ မွပ်ႈဢၢပ်ႈပၼ်တီႈ ၾွင်ႇတေးသျိၼ်း ရူမ်ႈၵတၺ်ႇၺု ဢဝ်သူင်ႇၵႂႃႇတီႈႁူင်းယႃ ၸႂ်ႈဝႃႈ ႁူင်းယႃပလိၵ်ႈႁေ ပိူဝ်ႈတႃႇၵူတ်ႇထတ်းႁႃလွင်ႈတၢင်း ဢၼ်လႆႈလူႉသဵင်ႈသၢႆၸႂ်ၵႂႃႇ ၼႂ်းပွၵ်ႈၵမ်းၼႆႉဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၼႆႉၵေႃႈပဵၼ်မိူဝ်ႈၵၢင်ၶိုၼ်းလိုၵ်ႉလိုၵ်ႉ မိူဝ်ႈပူၼ်ႉမႃးဝႆႉၶႃႈၼေႃႈ၊ ပူၼ်ႉမႃးဢမ်ႇလၢႆၸူဝ်ႈမူင်းၵူၺ်းၼႆၶႃႈ။ ၼႆႉၵေႃႈပဵၼ်ၸႂ်ဢမ်ႇလီၸွမ်းတႄႉတႄႉၶႃႈၼႃႇ။ ၵူၼ်းသွင်ၵေႃႉၼႆႉ ၸိုဝ်ႈၶႃႈဝႃႈႁိုဝ်ၵေႃႈဢမ်ႇႁူႉၶႃႈၼေႃႈ၊ ၵူၺ်းၵႃႈဝႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼႃႇ။ မၢင်ၵေႃႉမီးလုၵ်ႈမီးမေးၶႃႈၼေႃႈ၊ မၢင်ၵေႃႉၵေႃႈမႃးႁႃငိုၼ်းႁႃတွင်းၼႆၶႃႈၼႃႇ။ ၵူၺ်းၵႃႈဝႃႈ သမ်ႉမႃးပဵၼ်မႃးၺႃးၸိူင်ႉၼႆႁေ ပေႃႈမႄႈယင်းတေဢမ်ႇပႆႇႁူႉၵေႃႈပဵၼ်လႆႈၶႃႈၼႃႇ။ ၵွပ်ႈပိူဝ်ႈမၼ်းတိုၵ်ႉပဵၼ်မိူဝ်ႈၵၢင်ၶိုၼ်းလိုၵ်ႉၸိူင်ႉၼႆ ပူၼ်ႉမႃးၵူၺ်းႁေၼႆၼေႃႈ။ ဢေႃႈၶႃႈ ၵမ်းၼၼ်ႉ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ႁေလႄႈ ထႅင်ႈဢၼ်ၼိုင်ႈၵေႃႈ ၶႂ်ႈႁႂ်ႈပိူၼ်ႈႁူႉၶႃႈၼေႃႈဝႃႈ ၵၢၼ်ပဵၼ်ႁႅင်းၵၢၼ်ယၢၼ်မိူင်းၼႆႉ မၼ်းၵေႃႈဢမ်ႇငၢႆႈငၢႆႈၼၼ်ႉၼႃႇၼႆ။ ၼႃႈၵၢၼ်မၢင်မဵဝ်းမဵဝ်း မၢင်ဢၼ်ဢၼ်ၼႆႉၵေႃႈ လႆႈဢဝ်ဢသၢၵ်ႈလႅၵ်ႈဢဝ်ၼႆၼေႃႈ။ ၵမ်းၼၼ်ႉလႄႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းမႃးပၼ်ၾၢင်ႉပီႈၼွင်ႉၶႃႈ လွင်ႈပၢႆးယူႇလီဢိတ်းၼိုင်ႈၼႆၶႃႈၼေႃႈ။ လွင်ႈတၢင်းပဵၼ်တၢႆၼႆၶႃႈၼေႃႈ။ မၢင်လွင်ႈၼႆႉၼႆၶႃႈၼႃႇ မၢင်ၵေႃႉၼႆႉ ဢႃႇယုတိုၵ်ႉလဵၵ်ႉလဵၵ်ႉဢွၼ်ႇၵူၺ်းၵေႃႈ သမ်ႉပေႃးပဵၼ်ယဝ်ႉၸိူင်ႉၼႆၼေႃႈ။ ၵမ်းၼႆႉႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆၶႃႈၼေႃႈ။ ၾၢင်ႁၢင်ႈဢၼ်ဝႃႈသူၸဝ်ႈၼႆႉ တေပဵၼ်တၢင်းပဵၼ်တၢႆယဝ်ႉၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ၽၢႆႈဢွၼ်ႇၶႃႈၼေႃႈ။ ၵမ်းၵမ်းၵႂႃႇၽၢႆႈဢွၼ်ႇ ပေႃးယဝ်ႉၵေႃႈ ႁမ်ႉသႅပ်ႇႁေၼေႃႈ။ ၽၢႆႈဢွၵ်ႇမႃးၵေႃႈ မၼ်းမီးပုၼ်ႈပူၵ်ႇ ၸိူင်ႉၼႆၼေႃႈ။ မၼ်းမီး ၸႂ်ႈမီးပုၼ်ႈပူၵ်ႇ မၼ်းၶုၼ်ႇ သီမၼ်းဢမ်ႇပေႃးသႂ် ႁဵတ်းၼႆၼေႃႈ။ ဢေႃႈၶႃႈ သီမၼ်းမိူၼ်ၼမ်ႉ ၼႃႇ သီမၼ်းမိူၼ်ၸိူင်ႉဝႃႈ မၼ်းသႂ်ႁေၵေႃႈ မၢင်ပွၵ်ႈၵေႃႈ မၼ်းပႃးလိူတ်ႈပႃးႁၢင်ႈ ႁဵတ်းၸိူင်ႉၼႆ။ ပေႃးဝႃႈမီးၾၢင်ႁၢင်ႈၸိူင်ႉၼႆတႄႉၵေႃႈ လူဝ်ႇသတိဝႃႈ ၸဝ်ႈၵဝ်ႇလႆႈမီးတိုဝ်ႉတၢင်း တေပဵၼ်လူၵ်ႈတၢႆယဝ်ႉႁိုဝ်ၼၼ်ႉၼႃႇ။ ၵမ်းၼႆႉထီႉသွင်ၶႃႈ ဢႅဝ်ၸဵပ်း ဢႅဝ်ၸဵပ်းႁေ လင်ၸဵပ်းႁေ ႁဵတ်းၼႆၼႆဢေႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ ဢမ်ႇၶႂ်ႈၵိၼ်ၶဝ်ႈၶႃႈၼႃႇ တွင်ႉၶူၼ်ႉၶႆႈႁၢၵ်ႈ ၸိူင်ႉၼႆ။ ၶေႃႈထီႉသီႇၵေႃႈ ဢူၼ်ႈဢူၼ်ႈဢွၼ်ႇဢွၼ်ႇၼေႃႈ။ ၽၢင်ႁၢင်ႈတူဝ်ၶိင်းၵေႃႈ မၼ်းတေလႆႈဝႃႈၸိူင်ႉႁိုဝ် မၼ်းပေႃးမီးၼမ်ႉမီးၼူၼ်းႁဵတ်းၼႆၼေႃႈ မၼ်းတူၺ်းမိူၼ်ၸိူင်ႉၼင်ႇဝႃႈ ၽိူၵ်ႇၽိူၵ်ႇဝႆႉႁဵတ်းၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ ၽိဝ်ၼိူဝ်ႉၼင်ႁႅင်ႈ ၽိဝ်ႁႅင်ႈ ဢမ်ႇၼၼ်ၵေႃႈၶူမ်းၼႆၼေႃႈ။ ၶေႃႈထီႉႁူၵ်းၼႆႉၵေႃႈ တႃၵႆႈ ၼေႃႈ ၼႃႈၵႆႈ ၶႃၵႆႈ တိၼ်ၵႆႈ ၸိူဝ်းၼႆႉၼႆၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ မီးၽၢင်ႁၢင်ႈၸိူဝ်းၼႆႉ ပေႃးဝႃႈၼႆၸိုင် လူဝ်ႇလႆႈၵႂႃႇႁႃမေႃယႃၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈပၢႆးယူႇလီၼႆၶႃႈၼႃႇ။ လွင်ႈယႂ်ႇၶႃႈၼႃႇ တၢင်းပဵၼ်တၢႆၼႆႉ မိူဝ်ႈဢွၼ်တၢင်းတႄႉ ႁဝ်းဝူၼ်ႉဝႃႈ ၵူၼ်းဢႃႇယုယႂ်ႇၵူၺ်း ၸၢင်ႈပဵၼ်ၶႃႈၼေႃႈ။ မိူဝ်ႈလဵဝ် ၵူၼ်းဢႃႇယုလဵၵ်ႉၵေႃႈ ပဵၼ်မႃးၵေႃႈ မီးယဝ်ႉ ႁဵတ်းၸိူင်ႉၼႆၼေႃႈ။ ႁဵတ်းလႄႈ လွင်ႈတၢင်းဢၼ်ႁဵတ်းႁႂ်ႈပဵၼ်တၢႆၼႆႉ သမ်ႉပဵၼ်ဢီႈသင်လႃႇၼႆ မၼ်းၵေႃႈမီးယူႇလၢႆလၢႆလွင်ႈတၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵိၼ်ၸဵမ်းႁႃႉ ၵိၼ်ၸဵမ်းၼႃႇပူၼ်ႉတီႈႁႃႉ သေလႄႈ ၵႆႉၵႆႉၵိၼ်ယႃႁႃႉ ၵိၼ်ယႃၽွင် ယႃ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵိၼ်ယဝ်ႉႁေ ဢမ်ႇၵိၼ်ၼမ်ႉၸွမ်းၼမ်ႁႃႉလႄႈ ၸိူင်ႉၼႆဢေႃႈ။ လိူဝ်ၼၼ်ႉၵေႃႈ မီးယူႇထႅင်ႈလၢႆလွင်ႈတၢင်းၶႃႈၼႃႇ ဢၼ်မီးသူဝ်ႇတီႇယမ်ႇၼမ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ လွင်ႈတၢင်းဢၼ်ႁဵတ်းႁႂ်ႈပဵၼ်တၢႆ ပဵၼ်ယွၼ်ႉပိူဝ်ႈသင်ၼႆတႄႉ ပေႃးႁဵတ်းဝၼ်းဝၼ်း ႁဝ်းၸင်ႇမႃးလဵပ်ႈႁဵၼ်းထႅင်ႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉတႄႉ ႁဝ်းမႃးလဵပ်ႈႁဵၼ်းတူၺ်းဝႃႈ လၵ်ႉၶၼႃႇၽၢင်ႁၢင်ႈ ဢၼ်ၼႄဝႃႈသူ မီးတိုဝ်ႉတၢင်းပဵၼ်တၢင်းပဵၼ်တၢႆယဝ်ႉၼႆၼၼ်ႉၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၶႃႈ။ ဢၼ်ၼႆႉ ဢၢၼ်ႇတၢင်းႁၼ်ထိုင်တီႈၼႂ်း ယူႇထုပ်ႉၶႃႈၼႃႇ။ ၶႃႈၵေႃႈယိၼ်းၸူမ်းၶႃႈၼေႃႈ ၵေႃႈလႆႈႁၼ်ပီႈၼွင်ႉၶႃႈ သူင်ႇၶေႃႈၵႂၢမ်းမႃး တၢင်းဢၼ်တီႈၶႃႈလႆႈတွင်ႈထၢမ်ဝႆႉၸိူဝ်းၼႆႉ ၼမ်တႄႉတႄႉၼႆႉ ဢၼ်ၼႆႉၵေႃႈယိၼ်းၸူမ်းၶႃႈ။ မိူဝ်ႈဝႃးၼႆႉ ၶႃႈလႆႈတွင်ႈထၢမ်ၵႂႃႇဝႃႈ ယွၼ်ႉလွင်ႈတၢင်းသင်သေလႄႈ လႆႈၽၢတ်ႇယၢၼ်ႁိူၼ်းယေးသေ ၶဝ်ႈႁဵတ်းၵၢၼ်မိူင်းထႆးမိူင်းၶႄႇၼႆၶႃႈၼေႃႈ။ ဢၼ်ၼႆႉၵေႃႈလႆႈႁၼ်ပီႈၼွင်ႉႁဝ်းၶႃႈ ပၼ်မႃးၶေႃႈမုၼ်းၼမ်တႄႉ ယဝ်ႉၵေႃႈလီသူၼ်ၸႂ်ၼႃႇၶႃႈၼႃႇ။ မၢင်ၵေႃႉၼႆႉ တႅမ်ႈပဵၼ် 1 2 3 4 5 6 ၵႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁေဝၼ်းဝၼ်းၶႃႈ တေဢဝ်မႃးႁဵတ်းလၢႆးၵၢၼ် ႁေၵေႃႈမႃးဢၢၼ်ႇၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈယူႇၼႆၶႃႈ။ မိူဝ်ႈလဵဝ်တႄႉ မႃးဢၢၼ်ႇတၢင်းႁၼ်ထိုင်တီႈ ယူႇထုပ်ႉၶႃႈၼႃႇ။ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇၶႃႈ ယိၼ်းၸူမ်းတႄႉၶႃႈ။ ယိၼ်းၸူမ်းၼမ်ၼမ်ၶႃႈၼေႃႈ တီႈပၼ်ဢဵၼ်ပၼ်ႁႅင်းၵၼ်ၶႃႈ။ ယိၼ်းၸူမ်းတီႈပၼ်တၢင်းႁူႉၼႆႉ ဢေႃႈ ယိၼ်းလီမိူၼ်ၵၼ်ၶႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ ထၢမ်မႃး ၶၢႆၶူဝ်းၼႂ်းဢွၼ်ႇလၢႆး ၸွင်ႇလႆႈၶႃႈႁႃႉၼႆၼေႃႈ။ ပေႃးဝႃႈမႃးတူၺ်းတႄႉၵေႃႈ ၸွမ်းၼင်ႇပိူင်ဝႃႈတႄႉၵေႃႈ ၶဝ်ဝႃႈဢမ်ႇလႆႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈၼႃႇ။ ဢေႃႈ လၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ပဵၼ်ႁိုဝ်ထႅင်ႈၼႆၵေႃႈ တေဢဝ်မႃးပိုၼ်ၽႄႈပၼ်ၶႃႈၼႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ႁဝ်းၵေႃႈလႆႈႁၼ်ၶႃႈၼေႃႈ ပိူၼ်ႈၵေႃႈထတ်းပႃးလွင်ႈၶၢႆဢွၼ်ႇလၢႆး လၢႆႉသူတ်း ႁႂ်ႈၶၢႆၶွင် ပိူၼ်ႈတေထတ်းဝႃႈ ၸွင်ႇမီးသုၼ်ႇ ၸွင်ႇသဵင်ႈၶွၼ်ႇ ၵုၼ်ႇၵႃႉၼႂ်းလုၵ်ႈတီႈလႂ်မႃး ၵုၼ်ႇၵႃႉသူဢဝ်မႃးၼႆႉ ၸွင်ႇလႆႈသၢင်ႈၶွၼ်ႇႁႃႉသင်ႁႃႉၼႆ ပိူၼ်ႈတေထၢမ်ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ မႃးထႅင်ႈၶႃႈ။ လီၵူဝ်တႄႉၼႆၶႃႈဝႃႈ လွင်ႈၽီလွင်ႈၽဵတ်ႇၼႆၶႃႈ။ မၼ်းပဵၼ်မႅဝ်းတႆးယဝ်ႉၼၼ်ႉ မၼ်းမၵ်ႉ ဢီႈသင်ၵေႃႈ ယွၼ်းၼွမ်းၶႃႈ မၼ်းမၵ်ႉ ထူဝ်ႇၼဝ်ႈၶႅပ်းၼႆၼေႃႈ။ မႅဝ်းၵိၼ်ထူဝ်ႇၼဝ်ႈၶႅပ်း လီဢၢမ်းၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ထႅဝ်ပၢင်မၢၵ်ႇ ၽႃႈၾူၼ် ၽႃႈလူမ်း ၸွင်ႇတေလႅပ်ႈႁွတ်ႈၶႃႈ။ လႅပ်ႈႁွတ်ႈၶႃႈဢေႃႈ လႅပ်ႈႁွတ်ႈယူႇၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင် ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ ၸွႆႈတႅမ်ႈလႆႈ တဵၵ်းသျႄးပၼ်ၶႃႈၼႃႇ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။